မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 မႂ်ႇ 8 ၶမ်ႈ တူၵ်းမႅၼ်ႈဝၼ်းထီႉ 6 လိူၼ်မၢတ်ႉၶျ် ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇ တွၼ်ႈဝၢႆးဝၼ်းၼႆႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတွႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းၵူဝ်းၵၢင်ႉ ယိုဝ်းၵူၼ်းမိူင်း ၸိူဝ်းၵႂႃႇသၢၼ်ၶတ်းၵၢၼ်ၶုတ်းၶမ်း ၼႂ်းၸႄႈဝဵင်းၵူတ်ႉၶၢႆ။ ပၢင်တေႃႇပၢင်လွင်းလိူင်ႇၼမ် တီႈဝဵင်းလႃႈသဵဝ်ႈ ၵူၼ်းမိူင်းထူပ်းတၢင်းယၢပ်ႇ။ ပၢင်ၵုမ်လူင် မႁႃႇသတိပထၢၼ်ႇ ပွၵ်ႈၵမ်း 59 တီႈဝဵင်းပၢင်လူင် ၸတ်းႁဵတ်းၶိုၼ်းၶွၼ်ႇ။ တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတွႆႇၶႆႈၼႄပၼ် ပီႈၼွင်ႉႁဝ်းၶႃႈၵႂႃႇၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 5 လိူၼ်မၢတ်ႉၶျ် ပီ 2025 ယၢမ်းၵၢင်ဝၼ်း 12 မူင်းၼႆႉ ၵူၼ်းမိူင်းပိုၼ်ႉတီႈလႄႈ သိုၵ်းၶၢင် KIA ႁူမ်ႈႁွမ်းၵၼ်သေ ၵႂႃႇသၢၼ်ၶတ်း ၵူၼ်းႁဵတ်းၵၢၼ်ၶုတ်းၶမ်း တီႈႁိမ်းဝၢၼ်ႈပဵင်းၶမ်း ၼႂ်းဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ။ မိူဝ်ႈၽွင်းၵႂႃႇသၢၼ်ၶတ်းယူႇၼၼ်ႉ ၺႃးၸုမ်းသိုၵ်းၵူဝ်းၵၢင်ႉ MNDAA ဢဝ်ၵွင်ႈယိုဝ်းသႂ်ႇလႄႈ ႁဵတ်းႁႂ်ႈမီးၵူၼ်းလူႉတၢႆႁူၵ်းၵေႃႉ မၢတ်ႇၸဵပ်းႁူၵ်းၵေႃႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ ၼႂ်းဢိူင်ႇမိူင်းၸီး ၵေႃႉၼိုင်ႈ လၢတ်ႈတီႈႁဝ်းၶႃႈဝႃႈ ၵူၼ်းမိူင်းတင်းသိုၵ်းၶၢင် ဢွၼ်ၵၼ်ၵႂႃႇလၢတ်ႈ ၵႂႃႇသၢၼ်ၶတ်း ယႃႇပေႁႂ်ႈၶုတ်းၶမ်းၼႆသေ ၵူၼ်းၸိူဝ်းႁဵတ်းၵၢၼ်ပၼ်သိုၵ်းၵူဝ်းၵၢင်ႉ MNDAA ၶဝ်သမ်ႉ ဢမ်ႇယွမ်းထွမ်ႇ လွင်ႈဢၼ်ၵူၼ်းမိူင်းၵႂႃႇသၢၼ်ၶတ်းၵူၺ်းဢမ်ႇၵႃး ႁဵတ်းႁႂ်ႈၽိတ်းမေႃးၵၼ် ထိုင်တီႈလႆႈထုပ်ႉတွႆႇၵၼ်။ ၽွင်းၼၼ်ႉ သိုၵ်းၵူဝ်းၵၢင်ႉသမ်ႉ ဢဝ်ၵွင်ႈယိုဝ်းလွၵ်ႇလႄႈ ႁဵတ်းႁႂ်ႈတုမ်ႉတိူဝ်ႉ မၢတ်ႇၸဵပ်းလူႉတၢႆၵႂႃႇၼႆၶႃႈဢေႃႈ။ ယၢမ်းလဵဝ် ၵူၼ်းမၢတ်ႇၸဵပ်းလူႉတၢႆၼၼ်ႉ လႆႈဢဝ်တူဝ်သူင်ႇဝႆႉယူႇတီႈ ႁူင်းယႃလူင်ဝဵင်းၵူတ်ႉၶၢႆသေ ၸွမ်းၼင်ႇၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႆႉၼႆႉတႄႉ ၵူၼ်းၸိူဝ်းဢၼ်ၺႃးၸၢၵ်ႈမၢၵ်ႇၵွင်ႈသေ လူႉတၢႆၵႂႃႇၼၼ်ႉ ပႃးၵူၼ်းမိူင်းသီႇၵေႃႉ ပႃးၵူၼ်းသိုၵ်းၶၢင် KIA သွင်ၵေႃႉ ယဝ်ႉၵေႃႈ ဢၼ်မၢတ်ႇၸဵပ်းၸိူဝ်းၼၼ်ႉသမ်ႉ ပႃးၵူၼ်းမိူင်းႁႃႈၵေႃႉလႄႈ သိုၵ်းၶၢင် KIA ၼိုင်ႈၵေႃႉၼႆၶႃႈဢေႃႈ။ တီႈဝဵင်းၵူတ်ႉၶၢႆၼႆႉၵူၺ်းၼင်ႇၵဝ်ႇ မီးၸုမ်းသိုၵ်းၵူဝ်းၵၢင်ႉ TN ဢေႃႈ ယွၼ်းၼွမ်းၶႃႈၼေႃႈ။ တီႈၼႂ်းဝဵင်းၵူတ်ႉၶၢႆၼႆႉၵူၺ်းၼင်ႇၵဝ်ႇ ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇယိုတ်းသိမ်းဝႆႉသေ သိုၵ်းၵူဝ်းၵၢင်ႉ MNDAA တင်း သိုၵ်းၶၢင် KIA တူင်ႉၼိုင်ၵႂႃႇမႃးယူႇသဝ်းဝႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ၽူၺ်းၼုမ်ႇ ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ လႆႈတႅမ်ႈတၢင်ႇဝႆႉ တီႈဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဝၢႆးပၢင်တိုၵ်းပၢင်ယၢၼ်ႇသိုၵ်း 1027 ႁွပ်ႈသွင်ၼႆႉ သိုၵ်းၵူဝ်းၵၢင်ႉၵုမ်းထိမ်းဝႆႉ ၼႂ်းၸႄႈဝဵင်းလႃႈသဵဝ်ႈ။ ၽွင်းၼႆႉၵေႃႈ ၵၢၼ်ပၢႆးမၢၵ်ႈမီးဢမ်ႇပဵၼ် ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ ယၢမ်းလဵဝ်သမ်ႉ ၸွမ်းပိုၼ်ႉတီႈၼႂ်းဝဵင်းၸိူဝ်းၼႆႉ မီးပႃးပၢင်တေႃႇပၢင်လွင်းလိူင်ႇၼမ်။ ၽွၼ်းယွၼ်ႈဢၼ်မႃးၸွမ်းတၢင်းလင်ၵေႃႈ ၽူႈလၵ်ႉၵူၼ်းၸူၼ်လိူင်ႇ မႃးၸွမ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် ပၢင်တေႃႇပၢင်လွင်းလိူင်ႇၼမ် ၵူၼ်းမိူင်းၵေႃႈ ၽိင်ႈယၢမ်ႈလူႉ ဢွၼ်ၵၼ်လဵၼ်ႈၵၢၼ်တေႃႇလွင်း။ ၵမ်ႈၽွင်ႈ လွင်းသုမ်း ဢမ်ႇမီးငိုၼ်း ထိုင်တီႈလႆႈလၵ်ႉၶူဝ်းၶွင်ၵူၼ်းမိူင်းၸိူဝ်းၼႆႉ။ တႃႇတေၵႂႃႇမႃးပၢႆၼႂ်းဝဵင်းၸိူဝ်းၼႆႉၵေႃႈ ၵူၼ်းမိူင်းၶဝ်မႆႈၸႂ်လွင်ႈႁူမ်ႇလူမ်ႈ။ လိူဝ်သေၼၼ်ႉ ၵူၼ်းမိူင်းၶဝ်ထူပ်းတၢင်းယၢပ်ႇပႃးထႅင်ႈ လႆႈမႆႈၸႂ်လွင်ႈၽူႈလၵ်ႉယဝ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ယင်းပႆႇပဵၼ်ၵၢၼ်ၶိုၼ်း။ မိူၼ်ၼင်ႇၵူၼ်းၸိူဝ်းယၢမ်ႈပိုတ်ႇႁၢၼ်ႉၶၢႆၶူဝ်းၶွင်ၵေႃႈ ပႆႇၸၢင်ႈပိုတ်ႇ ယွၼ်ႉဝႃႈႁၢၼ်ႉၸိူဝ်းၼၼ်ႉ ၺႃးၸၢၵ်ႈမၢၵ်ႇလူႉၵွႆဝႆႉလႄႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇလႆႈမႄးၶိုၼ်း။ တႃႇတေၶိုၼ်းမႄးပူၵ်းပွင်ၶိုၼ်းၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇဝႆႉယူႇ။ ၼႆႉၵူၺ်းၼင်ႇၵဝ်ႇ ၵူၼ်းမိူင်းသိုပ်ႇလၢတ်ႈထႅင်ႈဝႃႈ တီႈၼႂ်းဝဵင်းလႃႈသဵဝ်ႈၼႆႉ ႁႃႁဵတ်းၵၢၼ်ၸိူဝ်းၼႆႉၵေႃႈ ယၢပ်ႇသေဢမ်ႇၵႃး ပေႃးႁဵတ်းၵၢၼ်ၽုၵ်ႇသွမ်ႈသူၼ်ႁႆႈၼႃးၸိူဝ်းၼႆႉ မႃးၶၢႆၽၵ်းယွၼ်ႈၼၢင်းၶဵဝ်ၵေႃႈ ယင်းထူပ်းလွင်ႈယၢပ်ႇထႅင်ႈ ယွၼ်ႉဝႃႈ ဢမ်ႇၸၢင်ႈၵႂႃႇမႃးၵႃႉငၢႆႈၶၢႆလီမိူၼ်ၵူႈပွၵ်ႈ။ ယၢမ်းလဵဝ် ၵူၼ်းၵႃႉၵူၼ်းၶၢႆၼမ်သေ ၵူၼ်းသိုဝ်ႉၵိၼ်ယဝ်ႉ။ ၵွပ်ႈပိူဝ်ႈၵူၼ်းသိုဝ်ႉၵိၼ်ဢေႇလႄႈ ၽၵ်းယွၼ်ႈၼၢင်းၶဵဝ်ၸိူဝ်းၼႆႉ ၵမ်ႈၽွင်ႈဢဝ်ၸမ်ႉၼဝ်ႈလႄႈ ထိုင်တီႈလႆႈပႅတ်ႈၵေႃႈ မီးတင်းၼမ်ၼႆၶႃႈဢေႃႈ။ ဝၢႆးပၢင်ယၢၼ်ႇသိုၵ်း 1027 မႃးၼႆႉ သိုၵ်းၵူဝ်းၵၢင်ႉ MNDAA ယိုတ်းသိမ်းဝႆႉ ဝဵင်းလႃႈသဵဝ်ႈ၊ ဝဵင်းသႅၼ်ဝီ၊ ဝဵင်းလဝ်ႉၵၢႆး ၸိူဝ်းၼႆႉသေ ၸတ်းပၢင်တေႃႇပၢင်လွင်းလိူင်ႇၼမ်။ ၵူၼ်းမိူင်းထူပ်းတၢင်းယၢပ်ႇၼႆႉ ဢမ်ႇၸႂ်ႈဝႃႈ တီႈဝဵင်းလႃႈသဵဝ်ႈၵူၺ်း ၸွမ်းပိုၼ်ႉတီႈသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ မိူၼ်ၼင်ႇ ဝဵင်းသႅၼ်ဝီ ယဝ်ႉၵေႃႈ ၸွမ်းမူႇဝၢၼ်ႈ တီႈဝဵင်းသီႇပေႃႉလႄႈ ၸွမ်းဝဵင်းမိူင်းယႆ ၸိူဝ်းၼႆႉ ပၢင်တေႃႇပၢင်လွင်း လိူင်ႇၼမ်မႃးလိူဝ်သေၵူႈပွၵ်ႈ။ ယွၼ်ႉပိူဝ်ႈပၢင်တေႃႇပၢင်လွင်းၸိူဝ်းၼႆႉသေ ၵူၼ်းမိူင်းၶဝ်တႄႉ မႆႈၸႂ်လွင်ႈႁူမ်ႇလူမ်ႈ တႃႇသၢႆၸႂ်ၸဝ်ႈၵဝ်ႇပႃးၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ၼၢင်းမူႇသႂ်ႁိူင်း ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တတ်းတေႃႇပဵၼ်ငဝ်းႁၢင်ႈသဵင် တၢင်ႇဝႆႉတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ လႄႈ ထႄႇလီႇၵရႅမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၽၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ၼႂ်းဝၼ်းတီႈ 2 တေႃႇထိုင်ဝၼ်းတီႈ 6 လိူၼ်မၢတ်ႉၶျ် ပီ 2025 မိူဝ်ႈၼႆႉ သင်ႇၶႃႇၸဝ်ႈလႄႈ တၵႃႇသတ်ႉထႃး တီႈဝဵင်းပၢင်လူင် ႁူမ်ႈၵၼ်ၸတ်းႁဵတ်းပၢင်ၵုမ်လူင် မႁႃႇသတိပထၢၼ်ႇ ၼီႇလႃႇၶမ်ႇ ပတ်းပိုၼ်ႉၸိုင်ႈတႆး ပွၵ်ႈၵမ်း 59 လႄႈ မၢႆတွင်းတိူၵ်ႈၵမ်ႇမထၢၼ်း ၶွပ်ႈတဵမ် 50 ပီတဵမ် ပီၵွၼ်းၶမ်း တီႈဝဵင်းပၢင်လူင်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈသြႃႇဝိၸႃႇရတႃႉ ၸဝ်ႈၵွၼ်းဝတ်ႉတိူၵ်ႈၵမ်ႇမထၢၼ်း ဝဵင်းပၢင်လူင် လၢတ်ႈတီႈႁဝ်းၶႃႈဝႃႈ ပၢင်ၵုမ်ၼႆႉ ၸတ်းႁဵတ်းၶဝ်ႈတင်း 5 ဝၼ်း၊ သင်ႇၶႃႇၸဝ်ႈလႄႈ ၽူႈတၢင်တူဝ်တိူၵ်ႈၵမ်ႇမထၢၼ်း ၼႂ်းမိူင်းတႆး ၸိူဝ်းမႃးၶဝ်ႈႁူမ်ႈ ဢွၼ်ၵၼ်ဢုပ်ႇဢူဝ်းတၢင်ႇလၢတ်ႈ ႁၢႆးငၢၼ်းၼႄၵၼ် လွင်ႈငဝ်းလၢႆးတိူၵ်ႈၵမ်ႇမထၢၼ်းၽႂ်မၼ်းလႄႈ လွင်ႈႁၢင်ႈႁႅၼ်းၽႅၼ်ၵၢၼ်မိူဝ်းၼႃႈ ၸဵမ်ၸိူဝ်းၼႆႉသေ ၸဝ်ႈၼႄတြႃးၶဝ် ၶိုၼ်းမႃးဢဝ်ဢုပ်ႇဢူဝ်းတႅပ်းတတ်း လွင်ႈၼႃႈၵၢၼ် ဢၼ်တေၸတ်းႁဵတ်းၼႂ်းပီတေမႃး ယဝ်ႉၵေႃႈ ၶိုၼ်းပၢၼ်ပုၼ်ႈၽွၼ်း ဝဵင်းလႂ်တေႁပ်ႉပဵၼ်ၸဝ်ႈတႃႇၼပၢင်ၵုမ်လူင်လႄႈ ပၢင်တြႃးၶဝ်ႈမႆႈၼႆႉ တေသိုပ်ႇပိုတ်ႇတီႈလႂ် ၸဵမ်ၸိူဝ်းၼႆႉ။ ယဝ်ႉၵေႃႈ ၽွင်းပၢင်ပွႆးတြႃး 5 ဝၼ်းၼႆႉ မီးၸဝ်ႈသြႃႇလူင် ၼႂ်းမိူင်းတႆးလၢႆတူၼ် မႃးမဵတ်ႉတႃႇပွၼ်ႈထမ်းတြႃးပၼ်ၵူႈၶမ်ႈ၊ မီးတၵႃႇသတ်ႉထႃး ၼႂ်းမိူင်းတႆး တီႈၸမ်တီႈၵႆ မႃးၶဝ်ႈႁူမ်ႈထွမ်ႇငိၼ်း ဢမ်ႇယွမ်းမိုၼ်ႇၼႆၶႃႈဢေႃႈ။ ၼႂ်းဝၼ်းတီႈ 6 လိူၼ်မၢတ်ႉၶျ် ပီ 2025 မိူဝ်ႈၼႆႉၵူၺ်းၵေႃႈ ယၢမ်းၵၢင်ၼႂ် ပိုတ်ႇၽုၺ်ႇ လုမ်းငဝ်ႈငုၼ်း ၸုမ်းၸဝ်ႈၼႄတြႃး ပတ်းပိုၼ်ႉၸိုင်ႈတႆးသေ သြႃႇၸဝ်ႈလူင် ဝိၸိတ်ႉတသႃႇရ ႁူဝ်ပဝ်ႈၸုမ်းၸဝ်ႈၼႄတြႃး ၵမ်ႇမထၢၼ်း ပတ်းပိုၼ်ႉၸိုင်ႈတႆး ပိုၼ်ၽၢဝ်ႇႁုပ်ႈၼႄ ၶေႃႈတူၵ်းလူင်း ပၢင်ၵုမ်လူင်သေ ၼႂ်းပီၼႃႈ ဢၼ်တေမႃးၼႆႉ ပၢင်ၵုမ်လူင် မႁႃႇသတိပထၢၼ်ႇ ပွၵ်ႈၵမ်း 60 ၼၼ်ႉ တေၸတ်းႁဵတ်းတီႈ တိူၵ်ႈၵမ်ႇမထၢၼ်းၼမ်ႉသၢႆး ထုင်ႉဝၢၼ်ႈႁၢတ်ႇ ဝဵင်းလၢင်းၶိူဝ်း။ ပၢင်တြႃးသင်ႇၶႃႇၸဝ်ႈ ဢၼ်ႁဵတ်းၼႃႈဝႃႇသႃႇၼၼ်ႉသမ်ႉ တေၸတ်းႁဵတ်းတီႈ တိူၵ်ႈၵမ်ႇမထၢၼ်း ဝတ်ႉသုၶိတႃႇ ဝဵင်းၼမ်ႉၸၢင် ၼႆၶႃႈဢေႃႈ။ မိူဝ်ႈၼႆႉ ယၢမ်းဝၢႆးဝၼ်းၼႆႉၵူၺ်းၼင်ႇၵဝ်ႇ သြႃႇၸဝ်ႈလူင် တွၵ်ႇတႃႇ ထမ်ႇမသႃႇမိ ၽူႈၵေႃႇတင်ႈ ၸၼ်ႉၸွမ်ပုတ်ႉထမိူင်းတႆး မႃးမဵတ်ႉတႃႇပွၼ်ႈထမ်းတြႃးပၼ်သေ ၸဝ်ႈသြႃႇ တွၵ်ႇတႃႇ ပိၺ်ႇၺႃႇၼၼ်ႇတႃႉ ႁူဝ်ပဝ်ႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ဢွၼ်ၼမ်းလူႇတၢၼ်းပၢင်ၵုမ်ၵႂႃႇ ၼႆၶႃႈဢေႃႈ။ ပၢင်ၵုမ်လူင် မႁႃႇသတိပထၢၼ်ႇ ပွၵ်ႈၵမ်း 59 ၼႆႉ ၽူႈတၢင်တူဝ် တိူၵ်ႈၵမ်ႇမထၢၼ်း ပတ်းပိုၼ်ႉၸိုင်ႈတႆး ဢၼ်မီး 37 ဢွင်ႈတီႈၸိူဝ်းၼၼ်ႉ မႃးၶဝ်ႈႁူမ်ႈတႃႇ 35 ဢွင်ႈတီႈ။ ၼႂ်းၼၼ်ႉ ပႃးမိူင်းယၢင်းလႅင် သွင်တီႈ၊ တိူၵ်ႈၵမ်ႇမထၢၼ်း တိုဝ်ႉၸၢႆးၶႃး လႄႈ တိူၵ်ႈၵမ်ႇမထၢၼ်း ၵွင်းမူးၶမ်း၊ ယဝ်ႉၵေႃႈ တိူၵ်ႈၵမ်ႇမထၢၼ်း မိူင်းမွၼ်းသမ်ႉ ပဵၼ်တီႈဝဵင်းသထုင်ႇ တိူၵ်ႈၼိုင်ႈသေ ဢၼ်မႃးၶဝ်ႈႁူမ်ႈပၢင်ၵုမ်လူင်ၼႆႉ မီးၵႂႃႇ 35 တိူၵ်ႈ။ ဢၼ်ဢမ်ႇပဵၼ်မႃးၶဝ်ႈႁူမ်ႈပၢင်ၵုမ်လူင်ၼၼ်ႉသမ်ႉ ပဵၼ်တိူၵ်ႈၵမ်ႇမထၢၼ်းၸႄႈလၢၼ်ႉ လႄႈ တိူၵ်ႈၵမ်ႇမထၢၼ်းဝဵင်းၼမ်ႉတူႈ ၼႆၶႃႈဢေႃႈ။ ဢွင်ႈတီႈတိုဝ်းၵမ် ၵမ်ႇမထၢၼ်းတြႃး မူႇလမိင်းၵုၼ်းၼႆႉ ၼႂ်းမိူင်းတႆးပတ်းပိုၼ်ႉ မီး 37 ဢွင်ႈတီႈ။ ၼႂ်းၼၼ်ႉ တိူၵ်ႈၵမ်ႇမထၢၼ်းဝဵင်းလၢင်းၶိူဝ်း ပဵၼ်တိူၵ်ႈငဝ်ႈ တီႈတႄႇပၢင်တိုဝ်းၵမ် ၵမ်ႇမထၢၼ်း ဢွၼ်တၢင်းသုတ်း တႄႇမႃးမိူဝ်ႈပီ 1947 ပိူဝ်ႈဢဝ်ပီၵေႃးၸႃႇဝႃႈ 1309 ၼီႈသေ မီးမႃးတေႃႇထိုင်ယၢမ်းလဵဝ်။ ပီၼႆႉ ယွၼ်ႉငဝ်းလၢႆးၼႂ်းပိုၼ်ႉတီႈ ဢမ်ႇၼိမ်သဝ်းလႄႈ ဢွင်ႈတီႈဢမ်ႇလႆႈပိုတ်ႇပၢင်တြႃး မီးယူႇသွင်သၢမ်ဝဵင်း။ ၼႂ်းၼၼ်ႉ ပဵၼ်ဝဵင်းၸႄႈလၢၼ်ႉ၊ ဝဵင်းၼမ်ႉတူႈ လႄႈ တိူၵ်ႈၵမ်ႇမထၢၼ်း တိုဝ်ႉၸၢႆးၶႃး လႅၼ်လိၼ်မိူင်းတႆးယၢင်းလႅင် ၸဵမ်ၸိူဝ်းၼႆႉ ၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် ၶၢဝ်ႇငၢဝ်းတွၼ်ႈဝၢႆးဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ ဝၢႆးဝၼ်း 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။